မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်းၶၢဝ်ႇသၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 20 လိူၼ်ထူၼ်ႈ 6 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးထွမ်ႇတူၺ်း လွင်ႈတၢင်းလၢႆးႁူဝ်ယွႆႈ ယၢမ်းၵၢၼ်ၶုတ်းႁႄႈႁႃယၢပ်ႇ ၼႂ်းမိူင်းတႆးၼႆၶႃႈဢေႃႈ။ မိူဝ်ႈဝၼ်းထီႉ 19 လိူၼ်ထူၼ်ႈ 6 ပီ 2025 ၼႆႉ ယူႇတီႈ ၵဝ်ႉငဝ်ႈသုၼ်ႇလႆႈၵူၼ်းၸိုင်ႈတႆး လႆႈဢွၵ်ႇၽိုၼ်တၢမ်းငဝ်းလၢႆးၶႃႈ။ ၶႅပ်းႁၢင်ႈဢၼ်ပီႈၼွင်ႉၶႃႈလႆႈႁၼ်ယူႇၼႆႉတႄႉၵေႃႈ ပဵၼ်ၶႅပ်းႁၢင်ႈလၢဝ်ပွမ် ဢၼ်ၼႄလွင်ႈမီးဢွင်ႈတီႈၶုတ်းႁႄႈႁႃယၢပ်ႇ ၼမ်ၶိုၼ်ႈမႃးထႅင်ႈ ပႅတ်ႇပုၼ်ႈပၢႆ တင်ႈတႄႇပီ 2015 ၼႂ်းပိုၼ်ႉတီႈမိူင်းပွၵ်ႉ ၼႃႈတီႈသိုၵ်းဝႃႉ ပွတ်းၼိူဝ်ၵုမ်းၵမ် ၸွမ်းလႅၼ်လိၼ်တႆးၶႄႇသေ မိူၼ်မီးလွင်ႈၵွင်ႉသၢၼ်ၶူၼ်ၶဝ် သၢႆမႄႈၼမ်ႉ တေလႆႈဝႃႈ မိူၼ်မီးလွင်ႈၵွင်ႉသၢၼ်ၶူၼ်ၶဝ် သၢႆမႄႈၼမ်ႉၼႆၶႃႈဢေႃႈ။ ၼႂ်းပီ 2015 ၼၼ်ႉ ဢွင်ႈတီႈၵၢၼ်ၶုတ်းႁႄႈႁႃယၢပ်ႇ မီးသၢမ်တီႈၵူၺ်း တီႈၼႂ်းမိူင်းပွၵ်ႉ။ ထိုင်မႃးလိူၼ်ထူၼ်ႈထီႉ 2 ပီ 2025 မႃးၼႆႉ ၶႅပ်းႁၢင်ႈလၢဝ်ပွမ် ပိုတ်ႇၼႄဢွင်ႈတီႈၶုတ်းႁႄႈႁႃယၢပ်ႇ ၽႄႈလူင်းၵႂႃႇ ၸွမ်းလွႆဢၼ်မီးတၢင်းၸၢၼ်းဝဵင်းမိူင်းပွၵ်ႉ မီးယူႇ 26 ဢွင်ႈတီႈ။ ဢွင်ႈၶုတ်းႁႄႈႁႃယၢပ်ႇ သၢမ်တီႈ ႁၢင်ႇယၢၼ်ၵႆဝဵင်း မွၵ်ႈ 3 ထိုင် 4 ၵီႇလူဝ်ႇမီႇတႃႇ ၵႃႈၼၼ်ႉၵူၺ်း။ ပိူင်ၾၢင်ႁၢင်ႈ ဢွင်ႈတီႈၶုတ်းမိူင်ႁႄႈ ႁိမ်းမိူင်းပွၵ်ႉၼႆႉ မီးထၢင်ဢၢင်ႇၼမ်ႉ မူၼ်းမူၼ်း ၶပ်ႉယႂ်ႇၵၼ်ဝႆႉလႄႈ တိုၼ်းမိူၼ်ပိူင်ၾၢင်ႁၢင်ႈ ၵၢၼ်ၶုတ်းႁႄႈႁႃယၢပ်ႇ တီႈၸႄႈမိူင်းၶၢင် ဢၼ်ၸႂ်ႉလၢႆး ဢိၼ်ႇသီႇတူႇ လႅၼ်ႇၶျိင်း ပိူဝ်ႈတႃႇထတ်းထွင်ယႅၵ်ႈဢဝ် ႁႄႈႁႃယၢပ်ႇၼၼ်ႉၼႆၶႃႈ။ ငဝ်းႁၢင်ႈတူင်ႉဝီႇတီႇဢူဝ်ႇ ဢၼ်ၵူၼ်းႁဵတ်းၵၢၼ်ၼႂ်းပိုၼ်ႉတီႈႁိမ်းမိူင်းပွၵ်ႉၶဝ် ပိုၼ်ၽႄႈတၢင်းဢွၼ်ႇလၢႆးၼၼ်ႉၵေႃႈ တိုၼ်းၼႄၸႅင်ႈလႅင်းဝႃႈ ၸႂ်ႉတိုဝ်းလၢႆးဢၼ်ၼၼ်ႉသေၵေႃႈ ႁဵတ်းသၢင်ႈ ႁဵတ်းၸိူင်ႉၼႆၶႃႈဢေႃႈ။ လၢႆးဢၼ်ၼႆႉတႄႉၵေႃႈ မၼ်းပဵၼ်လၢႆး ၸႂ်ႉၵွင်ႉသၢၼ်ၶႄႇမီႇၵႃႇ ထွၵ်ႇသႂ်ႇၼႂ်းတေႃႈ ဢၼ်တေႃႇလူင်းတၢင်းႁူၺ်ႈလွႆ တႃႇတေထွင်လၢင်ႉဢဝ်ႁႄႈႁႃယၢပ်ႇဢွၵ်ႇ။ ဝၢႆးၼၼ်ႉ ၵွင်ႉသၢၼ်ၶႄႇမီႇၵႃႇ ဢၼ်ၸိုမ်းယၢႆးဢွၵ်ႇယဝ်ႉၼၼ်ႉၼႆ ၶိုၼ်းဢဝ်သူင်ႇၶဝ်ႈၵႂႃႇၼႂ်းတေႃႈသေ သႂ်ႇၶဝ်ႈၼႂ်းထၢင်ဢၢင်ႇယႂ်ႇ ၵႂၢင်ႈမူၼ်း တီႈဢၼ်တေဢဝ်ၵွင်ႉသၢၼ်ၶႄႇမီႇၵႃႇသႂ်ႇလေႃးထႅင်ႈ ပိူဝ်ႈတႃႇယၢႆးဢဝ်ႁႄႈႁႃယၢပ်ႇၼၼ်ႉ ႁဵတ်းၼႆဢေႃႈ။ ၶၵ်ႉၵၢၼ်ၶုတ်းႁႄႈႁႃယၢပ်ႇဢၼ်ၼႆႉၶႃႈ မၼ်းပဵၼ်လွင်ႈယႃႉလူႉၶူဝ်းတိုၼ်းသၽႃႇဝ ႁၢဝ်ႈႁၢဝ်ႈႁႅင်းႁႅင်း ႁဵတ်းႁႂ်ႈမီးၵွင်ႉသၢၼ်ၶူၼ်ၶဝ် တိတ်းၸွမ်းၼိူဝ်လိၼ်လႄႈမႄႈၼမ်ႉ ႁဵတ်းႁႂ်ႈပဵၼ်ၽေးၶဵၼ်တေႃႇပၢႆးယူႇလီလႄႈ ၵၢၼ်ႁႃၵိၼ်လဵင်ႉတွင်ႉၵူၼ်းမိူင်း ၸိူဝ်းဢၼ်ယူႇတွၼ်ႈတၢင်းတႂ်ႈမိူင်ၶုတ်းႁႄႈ ၸိူဝ်းၼၼ်ႉ ႁဵတ်းၸိူင်ႉၼႆဢေႃႈ။ မိူင်ၶုတ်းႁႄႈႁႃယၢပ်ႇဢၼ်ၼိုင်ႈၼေႃႈ တႄႇဝၢႆးပီ 2022 မီးဝႆႉတၢင်းၸၢၼ်းဝဵင်းမိူင်းပွၵ်ႉ ႁၢင်ႇၵႆဝဵင်း 3 ၵီႇလူဝ်ႇမီႇတႃႇၵူၺ်း ယူႇတၢင်းၶၢင်ႈၼမ်ႉၽၢႆ ဢၼ်လႆၶိုၼ်ႈတၢင်းၼိူဝ် လတ်းၽၢၼ်ႇတူင်ႈႁႆႈတူင်ႈၼႃး ၵူၼ်းမိူင်းၸွမ်းသၢပ်ႇဝဵင်း။ ၵွပ်ႈပိူဝ်ႈၼၼ်လႄႈ ၼမ်ႉၽၢႆလႄႈ ၵႄႈၼမ်ႉႁွင်ႈၼမ်ႉႁူၺ်ႈၸွမ်းၼၼ်ႉၼႆ တိုၼ်းၸၢင်ႈမီးၽေးၶဵၼ်ၵွင်ႉသၢၼ်။ ပီႈၼွင်ႉၵူၼ်းမိူင်းၸိူဝ်းယူႇၸွမ်းသၢႆၼၼ်ႉ တိုၼ်းၸၢင်ႈမီးၽေးၶဵၼ်တၢင်းပၢႆးယူႇလီ ၸိူင်ႉၼႆဢေႃႈ။ မိူဝ်ႈၾူၼ်လူင်လူမ်းလူင် ထၢႆႇၽုၼ်ႇယႃႇၵီႇ ထူပ်းပတ်ႉ ၼႂ်းလိူၼ်ထူၼ်ႈထီႉ 9 ပီ 2024 တီႈပူၼ်ႉမႃးၼၼ်ႉ ၼႂ်းၵၢင်ဝဵင်းမိူင်းပွၵ်ႉ ၺႃးၼမ်ႉၸွမ်းႁူၺ်ႈၸွမ်းလွႆ ႁိမ်းႁွမ်းၶႃႈၼေႃႈ လႆၼွင်းထူမ်ႈ ဢၼ်ဢမ်ႇယၢမ်ႈမီးမႃးသေပွၵ်ႈ။ ၼမ်ႉၼွင်းၶိုၼ်ႈသုင်ထိုင်သၢမ်ထၢတ်ႈသေ တိုၼ်းၸၢင်ႈမီးပႃးၼမ်ႉၵွင်ႉသၢၼ် တီႈမိူင်ႁႄႈႁႃယၢပ်ႇမႃးၸွမ်း။ ဝၢႆးၼၼ်ႉ 3 ဝၼ်းၶႃႈၼေႃႈ ၼမ်ႉၶိုၼ်းယုပ်ႈလူင်းၵႂႃႇ ၸိူင်ႉၼႆဢေႃႈ။ မိူင်ႁႄႈတီႈမိူင်းပွၵ်ႉၼႆႉ မီးယူႇဝႆႉၼႂ်းၵႄႈထုင်ႉသၢႆမႄႈၼမ်ႉယႂ်ႇလူင် ၼႂ်းမိူင်းတႆးပွတ်းဢွၵ်ႇ ပဵၼ်မႄႈၼမ်ႉၶူင်းလႄႈ မႄႈၼမ်ႉၶွင်ၼၼ်ႉယဝ်ႉ။ ၼမ်ႉတီႈမိူင်ၶုတ်းႁႄႈၼၼ်ႉ လႆၵႂႃႇၼႃႈတၢင်းတူၵ်းၶဝ်ႈမႄႈၼမ်ႉၶႃ ဢၼ်ၶိုၼ်းလႆၶဝ်ႈမႄႈၼမ်ႉၶူင်းၼႂ်းမိူင်းတႆး ဢမ်ႇၼၼ် လႆၵႂႃႇၼႃႈတၢင်းဢွၵ်ႇၶဝ်ႈၸူးမႄႈၼမ်ႉလူၺ် ဢၼ်သိုပ်ႇလႆၶဝ်ႈမႄႈၼမ်ႉၶွင် တီႈလႅၼ်လိၼ်တႆးလၢဝ်းၸပ်းၵၼ်။ ၵွပ်ႈပိူဝ်ႈၼၼ်လႄႈ ၼမ်ႉၵွင်ႉသၢၼ်ၸိူဝ်းၼႆႉၼႆ တိုၼ်းဢမ်ႇၵႂႃႇတုမ်ႉတိူဝ်ႉမိူင်းၶႄႇသင်ၼႆၶႃႈဢေႃႈ။ ၵၢၼ်ၶုတ်းႁႄႈႁႃယၢပ်ႇ ႁိမ်းမိူင်းပွၵ်ႉၼႆႉ တိုၼ်းဢမ်ႇပႃးၼႂ်းသၢႆမၢႆ တၢင်းၵၢၼ်ဢၼ်လႆႈၶႂၢင်ႉၶူတ်းၶွင် ၶွင်ႇသီႇသိုၵ်းမၢၼ်ႈပိုၼ်ၽၢဝ်ႇ မိူဝ်ႈၼႂ်းလိူၼ်ထူၼ်ႈ 11 ပီ 2021 ပဵၼ်သၢႆမၢႆဢၼ်ပိုတ်ႇၼႄၵူၼ်းမိူင်းဢၼ်လိုၼ်းသုတ်း ၼႆႉတိုၼ်းပဵၼ်ၵၢၼ်ၸတ်းၵၢၼ်ၼႂ်းပိုၼ်ႉတီႈၵုမ်းၵမ် ၼႂ်းၵႄႈသိုၵ်းဝႃႉလႄႈၶႄႇ ဢၼ်ပွႆႇႁႂ်ႈၶွမ်ႇပၼီႇၶုတ်းမိူင်ႁႄႈၶႄႇၶဝ် မႃးဢဝ်ၶူဝ်းတိုၼ်းသၽႃႇဝသေ တေႃႉဢဝ်ႁႄႈႁႃယၢပ်ႇၼႆႉ ၵႂႃႇတၢင်းလႅၼ်လိၼ်ၶႄႇ ဢၼ်ဢမ်ႇမီးၸဝ်ႈၼႃႈတီႈမၢၼ်ႈၼေႇပျီႇတေႃႇ ၸၢင်ႈမႃးၶဝ်ႈၸိမ်ၸွမ်းသင်ၼၼ်ႉယဝ်ႉၼႆၶႃႈ။ ဢၼ်ပႅၵ်ႇပိူင်ႈၵၼ်တင်း ၼႃႈလိၼ်သိုၵ်းဝႃႉပွတ်းၸၢၼ်း ၸွမ်းလႅၼ်လိၼ်ထႆးၼႆႉ ပဵၼ်လွင်ႈဢၼ်သိုၵ်းမၢၼ်ႈၵေႃႈ တိုၵ်ႉမီးယူႇၼႂ်းပိုၼ်ႉတီႈသေၵေႃႈ မီးၵဵတ်ႉလၢၼ်ႇ ၵူတ်ႇထတ်း ဢမ်ႇဝႃႈ ၶူဝ်းတိုၼ်းသၽႃႇဝ သင်တေလႆႈၽၢၼ်ႇလၢၼ်ႇ ၵူတ်ႇထတ်းသိုၵ်းမၢၼ်ႈယဝ်ႉၵွၼ်ႇ ၸင်ႇၸၢင်ႈဢဝ်တေႃႉသူင်ႇဢွၵ်ႇၼၼ်ႉယဝ်ႉ။ ၵွပ်ႈပိူဝ်ႈၼၼ်လႄႈ ၵၢၼ်ၶုတ်းႁႄႈႁႃယၢပ်ႇ ႁိမ်းမႄႈၼမ်ႉၵူၵ်း ၼႂ်းမိူင်းယွၼ်း မိူင်းသၢတ်ႇပွတ်းၸၢၼ်းၼၼ်ႉၼႆႉ ၸဝ်ႈၼႃႈတီႈသိုၵ်းမၢၼ်ႈၶဝ် တိုၼ်းမီးလွင်ႈၵဵဝ်ႇၶွင်ႈၸွမ်း ၸိူင်ႉၼႆၼႆၶႃႈ။ မိူင်းပွင်ႉၼႆႉ ပဵၼ်ဝဵင်းယႂ်ႇသုတ်းထူၼ်ႈသွင် ၼႂ်းၼႃႈတီႈသိုၵ်းဝႃႉ တင်ႈယူႇတၢင်းၸဵင်ႇၸၢၼ်းဝၼ်းဢွၵ်ႇ ဝဵင်းပၢင်သၢင်း ႁၢင်ႇၵႆမွၵ်ႈ 25 ၵီႇလူဝ်ႇမီႇတႃႇ။ မိူဝ်ႈဢွၼ်တၢင်း ပဵၼ်ဝၢၼ်ႈဢွၼ်ႇ ဢၼ်ၵႃႉၶၢႆ ႁဵတ်းၵၢၼ်ၽုၵ်ႇသွမ်ႈ လဵၵ်ႉလဵၵ်ႉဢွၼ်ႇသေ ၵူၼ်းမိူင်းၵမ်ႈၼမ် ပဵၼ်လႃးႁူႇလႄႈတႆး။ ပူၼ်ႉမႃး ၶၢဝ်းတၢင်းႁိမ်းႁွမ်းမွၵ်ႈ 10 ပီၼႆႉၵူၺ်း ၵၢၼ်လူင်းတိုၼ်းၶႄႇ တႄႇမႃးပဵၼ်ဢဝ် မိူင်းပွၵ်ႉ ပဵၼ်ဝဵင်းဢၼ်ၶိုတ်းၸၼ်ႉဝဵင်း ပဵၼ်ပိုၼ်ႉတီႈပူၵ်းပွင်ၶိုၵ်ႉတွၼ်းၼေႃႈ Special Development Zone ၼႆၼႆသေၵေႃႈ မီးတိုၵ်းယႂ်ႇတိုၵ်းသုင်လူင်မႃး တင်းၼမ်တင်းလၢႆ။ မိူၼ်ဢၼ်ယၢမ်ႈလၢတ်ႈၼႄဝႆႉ ၼႂ်းၽိုၼ်ႁၢႆးငၢၼ်း ၵဝ်ႉငဝ်ႈသုၼ်ႇလႆႈၵူၼ်းၸိုင်ႈတႆး ၼႂ်းၽိုၼ်ၶၢမ်ႈမိူင်းငရၢႆးၼႆၼၼ်ႉ မိူင်းပွၵ်ႉၼႆႉ ပဵၼ်မိူင်းဢၼ်လမ်ႇလွင်ႈၼႂ်းၵၢၼ် တေလႆႈဝႃႈၸိူင်ႉႁိုဝ် ၵၢၼ်ယွၵ်ႇလႅၼ်ၵဵပ်းငိုၼ်းၵၼ်တၢင်းဢွၼ်ႇလၢႆးၵေႃႈမီးၼႆၶႃႈ။ ဢွၼ်တၢင်းတီႈၶႄႇတေၽဵဝ်ႈမူၺ်ႉၶူင်းၵၢၼ်ပႅတ်ႉယွၵ်ႇလႅၼ်ၸွမ်းလႅၼ်လိၼ်တႆးၶႄႇ မိူဝ်ႈႁၢင်ပီ 2023 တီႈပူၼ်ႉမႃးၼၼ်ႉၼႆၶႃႈဢေႃႈ။ ၶေႃႈမုၼ်းတင်းမူတ်းတင်းသဵင်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈ ဝႅပ်ႉသၢႆႉၶႃႈၼေႃႈ shanhumanrights.org ၶႃႈ ပဵၼ်ၽိုၼ်တမ်းငဝ်းလၢႆး ၶွင်ၵဝ်ႉငဝ်ႈသုၼ်ႇလႆႈၵူၼ်းၸိုင်ႈတႆး SHRF ဢွၵ်ႇဝႆႉၼႆၶႃႈဢေႃႈ။ သင်ဝႃႈပီႈၼွင်ႉၶႃႈ ႁပ်ႉထွမ်ႇယဝ်ႉၶႃႈၼေႃႈ ၶေႃႈလႂ်တွၼ်ႈလႂ် မီးၵႂၢမ်းထၢမ်သင်ၸိူင်ႉႁိုဝ်ၼႆၸိုင် ၵပ်းသိုပ်ႇတွင်ႈထၢမ်ၵႂႃႇလႆႈတီႈ ၸၢႆးႁေႃသႅင် မၢႆၾူၼ်း 6694728 6696 ၼႆၶႃႈ။ ဢၼ်ၼႆႉၵပ်းသိုပ်ႇထၢမ်လႆႈတင်းၽႃႇသႃႇၵႂၢမ်းတႆး လႄႈ ၵႂၢမ်းဢင်းၵိတ်ႉၶႃႈ။ ထႅင်ႈၵေႃႉၼိုင်ႈ ပဵၼ်ယိင်းလႅင်းႁၢၼ် တီႈမၢႆၾူၼ်း 18254254099 ဢၼ်ၼႆႉပဵၼ်ၵပ်းသိုပ်ႇတွင်ႈထၢမ်လႆႈတင်းၽႃႇသႃႇၵႂၢမ်းမၢၼ်ႈ။ ထႅင်ႈၵေႃႉၼိုင်ႈ ယိင်းႁွမ် မၢႆၾူၼ်း 44741860264 ဢၼ်ၼႆႉၵပ်းသိုပ်ႇတွင်ႈထၢမ်လႆႈတင်းၾၢႆႇထႆးၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၼႆၶႃႈၼေႃႈ။ ၼင်ႇႁိုဝ် ပီႈၼွင်ႉႁဝ်း ၵူႈတီႈၵူႈတၢင်းၶႃႈၼေႃႈ ပေႃးတေလႆႈႁပ်ႉႁူႉၼၼ်ႉၼႆ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇၼမ်ၼမ်သေၵမ်းၼႆၶႃႈ။ ႁၼ်ထိုင်ဝႃႈ ၶေႃႈမုၼ်းဢၼ်ၼႆႉ ပဵၼ်ၶေႃႈမုၼ်းတီႈလမ်ႇလွင်ႈ ယဝ်ႉၵေႃႈ လီသူၼ်ၸႂ်ၶႃႈၼေႃႈ။ ၵွပ်ႈပိူဝ်ႈဝႃႈ တၢင်းၾၢႆႇ SHRF ၶဝ်ပိူၼ်ႈၼႆႉၵေႃႈ လႆႈဢဝ်ၶၢဝ်းယၢမ်းတၢင်းႁိုင်ၶႃႈၼေႃႈ ပိူဝ်ႈတႃႇတေၵဵပ်းႁွမ်တွမ်ၸူးၶေႃႈမုၼ်းဢၼ်ၼႆႉမႃး ယဝ်ႉၵေႃႈ ၸၢင်ႈလႆႈပိုၼ်ၽႄႈပၼ်ပီႈၼွင်ႉႁဝ်းၶႃႈၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။